မႂ်ႇသုင်ၶႃႈ။ ဝၼ်းၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 27 လိူၼ်ထူၼ်ႈ 3 ၶႃႈ 2025 မႃးႁူပ်ႉၺႃးၵၼ် ၶၢဝ်ႇပွၵ်ႈၵမ်းသွင် ၶၢဝ်းယၢမ်းၵၢင်ၶမ်ႈ ႁူဝ်ၶမ်ႈၶႃႈ ပီႈၼွင်ႉၶႃႈ။ တႄႇဝႃႈ မိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈမၢၵ်ႇတႅၵ်ႇ တီႈဝဵင်းလွၵ်ႉၸွၵ်ႇၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလွႆ TNLA ၵဵပ်းသိုၵ်းႁၢဝ်ႈႁႅင်း တီႈဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ပီႈၼွင်ႉၸၢဝ်းတႆးၵေႃႈ ဢမ်ႇဝႆႉၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈၸႂ်ႉႁိူဝ်းမိၼ် မူတ်းၵျၢမ်းဝႆႉ တီႈဝဵင်းၼွင်ၶဵဝ် ၵူၼ်းမိူင်းတၢႆသီႇ မၢတ်ႇသီႇႁႃႈၵေႃႉၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၶဝ်ႈမႃးတူၺ်းငဝ်းလၢႆး တီႈဝဵင်းလွၵ်ႉၸွၵ်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ဝဵင်းလွၵ်ႉၸွၵ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မီးၵူၼ်း ဢမ်ႇၼၼ် မီးၸုမ်းယိပ်းၵွင်ႈၵၢင်ႇ ၸုမ်းၵမ်ၵွင်ႈ ဢမ်ႇႁူႉၽၢႆႇႁူႉတၢင်း ဢဝ်လူၼ်းၶဝ်ႈယမ်ပွႆႇမၢၵ်ႇ မူတ်းၵျၢမ်းဝႆႉၶႃႈ တီႈဝဵင်းလွၵ်ႉၸွၵ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈႁူႉယဝ်ႉၵေႃႈႁၼ် လွင်ႈဢၼ်သွင်ပွၵ်ႉၶွင်ၸုမ်းသိုၵ်းဝၢၼ်ႈႁႆး ၸၢႆးတႆးဢွၼ်ႇ မိူင်းလွႆၶေႃ လႆႈဢွၵ်ႇမႃးလၢတ်ႈၵၢဝ်ႇၼႄ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဝႃႈပဵၼ်ၸုမ်းတီႈဢၼ်ၸႂ်ႉတရူၼ်းၶဝ်ႈပွႆႇမၢၵ်ႇ ၵျၢမ်းဝႆႉၶႃႈ 54 လုၵ်ႈ။ ၸႂ်ႉတရူၼ်းၶဝ်ႈယမ်ပွႆႇမၢၵ်ႇ ၵၢင်ၶိုၼ်းၶႃႈ ပီႈၼွင်ႉၶႃႈ တင်းၶိုၼ်းဝႃႈၼႆ။ ၵွပ်ႈၼၼ် ဝၼ်းၼၼ်ႉ မိူဝ်ႈၼႆႉ ႁဝ်းၶႃႈ ဢေႃႈၶႃႈ ပေႃးၶႃႈလႆႈမႃးတူၺ်းငဝ်းလၢႆး ဝၼ်းမိူဝ်ႈၼႆႉ ပၢင်တိုၵ်းတႆးတေႃႇတႆးႁဝ်းၶႃႈၵေႃႈ လႆႈယဵၼ်ဝႆႉၶႃႈ။ တႆးႁဝ်းၶႃႈ ဢမ်ႇတိုၵ်းၵၼ် ဢမ်ႇႁၢင်ႈၵၢင်မၢၵ်ႇတေႃႇၵၼ် ဢမ်ႇလႆႈတိုၵ်းၵၼ်ယဝ်ႉၶႃႈ။ ဝူၼ်ႉဝႃႈ တေမီးမိုဝ်းထီႉသၢမ် ဢမ်ႇၼၼ် ၸုမ်းတီႈဢၼ်ပိူၼ်ႈၶႂ်ႈႁၼ်တႆးႁဝ်းၶႃႈတႅၵ်ႇ ၶႂ်ႈႁၼ်တႆးႁဝ်းၶႃႈတိုၵ်းၵၼ် ယွၼ်ႉပိူၼ်ႈၵူဝ်တႆးႁဝ်းၶႃႈ ၽွမ်ႉၵၼ်လႄႈ ပဵၼ်ၵူၼ်းတီႈသၢင်ႈသထၢၼၵၢၼ်း ဢမ်ႇၼၼ် ပိူၼ်ႈႁဵတ်းႁႂ်ႈတႆးႁဝ်းလႆႈတႅၵ်ႇၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ မၢၵ်ႇတႅၵ်ႇ ၵၢင်ၶမ်ႈၶိုၼ်း လိုၵ်ႉၶႃႈ ပီႈၼွင်ႉၶႃႈ။ မိူဝ်ႈၶိုၼ်းပူၼ်ႉမႃး တီႈဝဵင်းလွၵ်ႉၸွၵ်ႇၼၼ်ႉ 54 လုၵ်ႈ ၵူၺ်းပဵၼ်ၽႂ်ၸုမ်းလႂ်တႄႉတႄႉၵေႃႈ ပႆႇႁူႉၶႃႈ ပီႈၼွင်ႉၶႃႈ။ ၵူၺ်းၸၢႆးတႆးလွႆၶေႃ လႆႈဢွၵ်ႇမႃးလၢတ်ႈပိုၼ်ၽၢဝ်ႇ ၵၢဝ်ႇၼႄတပ်ႉသိုၵ်းၶူဝ်းလၢႆး ၼႂ်းပိုၼ်ႉတီႈဝဵင်းလွၵ်ႉၸွၵ်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ယူႇၼႂ်းၸႄႈတွၼ်ႈတူၼ်ႈတီးၶႃႈ ပီႈၼွင်ႉၶႃႈ။ တီႈဝဵင်းလွၵ်ႉၸွၵ်ႇၼၼ်ႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းပျီႇတူႉၸိတ်ႉထၼုၶဝ်ၵေႃႈ ယူႇဝႆႉၼႃႈတီႈၵုမ်းၵမ် ၸုမ်းသိုၵ်းပျီႇတူႉၸိတ်ႉထၼု ဝဵင်းလွၵ်ႉၸွၵ်ႇ မၼ်းတေပဵၼ်တီႈၵၢတ်ႇလေႃႉ ၸႃႇၵႂႃႇၸိူဝ်းၼႆႉ ႁႅင်းသိုၵ်းတင်းၼမ်ယဝ်ႉၵေႃႈ တင်းလၢႆ တီႈၶဝ်မိူဝ်းၽိုၵ်းၵၢၼ်သိုၵ်း ၸွမ်းၸုမ်းသိုၵ်းလွႆ TNLA တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ပွင်ႇဝႃႈ ၶဝ်ၵေႃႈၶႂ်ႈၶႅၼ်လႄႈ ၶႂ်ႈၵုမ်းၵမ်ၼႃႈတီႈ။ တေပဵၼ်ၽႅၼ်ၵၢၼ်ၸုမ်းသိုၵ်း PDF ထၼုၵေႃႈ ၸၢင်ႈပဵၼ်လႆႈၶႃႈ တီႈၶဝ်ၶႂ်ႈလုၵ်ႉလမ်း ၸႂ်ႉတရူၼ်းယမ်ၵျၢမ်းၵျၢမ်း ႁႂ်ႈသိုၵ်းဝၢၼ်ႈႁႆး ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ ၼႂ်းပိုၼ်ႉတီႈဝဵင်းလွၵ်ႉၸွၵ်ႇ ၵျွၵ်ႉပူႇ ဢၢင်ႇတေႃး ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ ပီႈၼွင်ႉဝႃႉပၢင်သၢင်းၶဝ် လႆႈတူင်ႉၼိုင်ဝႆႉၸွမ်းၵၼ်ၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းမွင်ႇမၢၼ်ႈ ယၢၼ်ႇၵုင်ႇ တပ်ႉပထူးၵေႃႈ မီးဝႆႉမိူၼ်ၵၼ်။ ၸုမ်းသိုၵ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မီးၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းပျီႇတူႉၸိတ်ႉထၼုၵေႃႈ သမ်ႉမီးမိူၼ်ၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇႁူႉတႅတ်ႈတေႃးၶႃႈဝႃႈ ပဵၼ်ၽႂ်ၸုမ်းလႂ် ၸႂ်ႉတရူၼ်းၶဝ်ႈမႃးပွႆႇမၢၵ်ႇယမ်ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸႂ်ႉမၢၵ်ႇပဵၼ် 40-50 လုၵ်ႈ ဝူၼ်ႉဝႃႈဢမ်ႇႁဵတ်းၶႃႈယဝ်ႉ။ မၢၵ်ႇတင်းၼမ်တင်းလၢႆ ၶၢႆၸႂ်ပီႈၼွင်ႉဝၢၼ်ႈႁႆး လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး ၵေႃႈသမ်ႉပဵၼ်တႆးဝႆႉမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ဢမ်ႇႁူႉဝႃႈ ၽႂ်ၸုမ်းလႂ် ၸႂ်ႉတရူၼ်းၶဝ်ႈမႃးပွႆႇမၢၵ်ႇၵျၢမ်းဝႆႉၶႃႈ 54 လုၵ်ႈ တီႈဝဵင်းလွၵ်ႉၸွၵ်ႇ။ ဝူၼ်ႉဝႃႈမီးသိုၵ်းႁၢၼ်ဝၢၼ်ႈႁႆး လူႉတၢႆမၢတ်ႇလၢႆၵေႃႉၶႃႈၵူၺ်း။ ၸၢႆးတႆးဢွၼ်ႇတႄႉ ဢမ်ႇလႆႈလၢတ်ႈပႃးၶႃႈ လွင်ႈမၢတ်ႇၸဵပ်းလူႉတၢႆ ၶွင်သိုၵ်းႁၢၼ်ဝၢၼ်ႈႁႆး။ ပေႃးပဵၼ်လွင်ႈပိူင်ပဵၼ်တႄႉ မီးတႄႉ ဝူၼ်ႉဝႃႈ တၢႆဢမ်ႇယွမ်း 10 ၵေႃႉ 20 ၵေႃႉ မၢတ်ႇၸဵပ်းထႅင်ႈၼမ်ၶႃႈ။ ပေႃးလူၼ်ႉပဵၼ် ၸႂ်ႉလူၼ်ႉၶဝ်ႈပွႆႇမၢၵ်ႇ ယၢမ်ႈၵျၢမ်းပဵၼ် 54 လုၵ်ႈ ၸမ် 60 လုၵ်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းလွၵ်ႉၸွၵ်ႇ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ မႃးတူၺ်းငဝ်းလၢႆး တီႈဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄး မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႇ တီႈဢၼ်သိုၵ်းမွင်ႇမၢၼ်ႈၶဝ် မၵ်းမၼ်ႈပၼ်ၼႃႈတီႈၵုမ်းၵမ် ၸုမ်းသိုၵ်းလွႆ TNLA ၸုမ်းဢၼ်ၵႆႉၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း ဝၼ်းမိူဝ်ႈၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း တီႈဝဵင်းၼမ်ႉသၼ်ႇ ပီႈၼွင်ႉၸၢဝ်းတႆး လႄႈ ၸၢဝ်းမၢၼ်ႈ ဢမ်ႇၶႂ်ႈႁဵတ်းသိုၵ်း ဢွၼ်ၵၼ်ပွင်ၶၢင်ႈ။ မိူဝ်ႈပူၼ်ႉမႃးတႄႉၵေႃႈ သိုၵ်းလွႆၶဝ် ဢမ်ႇလႆႈၵဵပ်းပႃး ပီႈၼွင်ႉမၢၼ်ႈ လႄႈ ပီႈၼွင်ႉတႆး၊ ၵဵပ်းဢဝ်ပီႈၼွင်ႉလွႆ လႄႈ ဢၼ်ပဵၼ်လုၵ်ႈၶိုင်ႈ ပီႈၼွင်ႉၸၢဝ်းလွႆၵူၺ်း။ ဝၢႆးသေ သိုၵ်းလွႆ TNLA သုမ်းသိုၵ်း လူႉတၢႆမၢတ်ႇၸဵပ်းၼမ် တီႈဝၢၼ်ႈတွင်ႇၶမ်း ဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ယၢမ်းလဵဝ်ၵေႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ။ သိုၵ်းလွႆ TNLA လႆႈလူႉတၢႆမၢတ်ႇၸဵပ်းၼမ် ဝူၼ်ႉၵႂၢင်ဝူၼ်ႉသင်ဢမ်ႇဢွၵ်ႇ တေၵဵပ်းသိုၵ်းတီႈဝဵင်းၼမ်ႉသၼ်ႇတင်းမူတ်း ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉမၢၼ်ႈ ပီႈၼွင်ႉၸၢဝ်းလႂ် ၽႂ်ၵေႃႈယဝ်ႉ ၵေႃႈယူႇၼႂ်းပိုၼ်ႉတီႈဝဵင်းၼမ်ႉသၼ်ႇ ၼိုင်ႈႁိူၼ်းၼိုင်ႈၵေႃႉ ပေႃးမီးၵူၼ်းၸၢႆးသွင် လႆႈၵႂႃႇၼိုင်ႈ မီးသၢမ်ၵႂႃႇသွင် ပဵၼ်ဝႆႉၸိူင်ႉၼႆၶႃႈ ပီႈၼွင်ႉၶႃႈ။ ပီႈၼွင်ႉတႆးႁဝ်းၶႃႈ လႆႈဢွၼ်ၵၼ်ပၢႆႈၽၢတ်ႇယၢၼ်ႁိူၼ်းယေး ဢွၼ်ၵၼ်ပၢႆႈၶႃႈ ပီႈၼွင်ႉၶႃႈ။ ပီႈၼွင်ႉတႆးပၢႆႈ ပီႈၼွင်ႉမၢၼ်ႈၵေႃႈပၢႆႈ ၸဵတ်းပီႈၼွင်ႉလွႆတႄႉ ဢမ်ႇၸၢင်ႈပၢႆႈ ယွၼ်ႉပဵၼ်သိုၵ်းၶဝ်လႄႈ ၸၢဝ်းၶိူဝ်းၶဝ်ၶႃႈ ပီႈၼွင်ႉၶႃႈ။ ပေႃးမီးၵူၼ်းမိူင်းၼႂ်းပိုၼ်ႉတီႈဝဵင်းၼမ်ႉသၼ်ႇ ဢွၼ်ၵၼ်ပွင်ၶၢင်ႈဝႃႈ မွၼ်ႇတၢင်းတႄႉၵေႃႈ ၶဝ်ဢမ်ႇၵဵပ်းၶႃႈ လၢတ်ႈၼႄၼင်ႇၼႆ။ ဝၢႆးသေသိုၵ်းလွႆလႆႈတူၵ်းသုမ်းၼမ် တီႈဝၢၼ်ႈတွင်ႇၶမ်း ဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇယဝ်ႉ ယၢမ်းလဵဝ်ၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ဝႆႉယူႇလႄႈ သိုၵ်းလွႆၸၢင်ႈတေသုမ်းသိုၵ်းထႅင်ႈ တီႈဝဵင်းၼွင်ၶဵဝ်။ သိုၵ်းလွႆဢမ်ႇၶႂ်ႈသုမ်းသိုၵ်းလႄႈ ႁႃၵဵပ်းသိုၵ်းမႂ်ႇ ႁၢဝ်ႈႁႅင်းၶႃႈ ပီႈၼွင်ႉၶႃႈ။ ၼင်ႇႁိုဝ်ပေႃးတေပဵၼ်ဢဵၼ်ႁႅင်းယႂ်ႇလူင် ၵႂႃႇလိုပ်ႈတိုၵ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းပိုၼ်ႉတီႈဝၢၼ်ႈတွင်ႇၶမ်း လႄႈ ဝဵင်းၼွင်ၶဵဝ်လႆႈၼၼ်ႉ ၶတ်းၸႂ်ႁဵတ်းၵူႈလၢႆးၵူႈပၢႆးၶႃႈ ပီႈၼွင်ႉ။ သွင်ပၢႆႈၽၢတ်ႇယၢၼ်ႁိူၼ်းယေး ဢွၼ်ၵၼ်ပၢႆႈၽေးသိုၵ်းသိူဝ်ၶႃႈ ပီႈၼွင်ႉၶႃႈ။ ယွၼ်ႉဢမ်ႇၶႂ်ႈႁဵတ်းသိုၵ်းလွႆ TNLA ယွၼ်ႉဢမ်ႇၸႂ်ႈသိုၵ်းတႆးႁဝ်း ဢမ်ႇႁဵတ်းတႃႇပီႈၼွင်ႉၸၢဝ်းတႆးၶႃႈ ႁဵတ်းတႃႇၸိူဝ်ႉၶိူဝ်းလႄႈ ၸၢဝ်းလွႆၶဝ်ၵူၺ်း။ ၸုမ်းမၼ်းၶႂ်ႈလႆႈပီႈၼႄႇ ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈႁိမ်ဝၢၼ်ႈႁိမ်မိူင်း မၼ်းမိူဝ်ႈၼႆႉ ၽႂ်ပၢႆႈလႆႈၵေႃႈပၢႆႈၶႃႈ ပီႈၼွင်ႉၶႃႈ။ ယႃႇပေၵႂႃႇႁဵတ်းသိုၵ်းၶဝ် ယႃႇပေၵႂႃႇႁဵတ်းၶွၼ်ႉတဝ်ႉၶဝ် ယွၼ်ႉၶဝ်ႁိမ်ဝၢၼ်ႈႁိမ်မိူင်း ယႃႉဝၢၼ်ႈယႃႉမိူင်းၶႃႈ ပီႈၼွင်ႉၶႃႈ။ ႁဵတ်းသိုၵ်းလွႆၵေႃႈဢမ်ႇလီ ႁဵတ်းသိုၵ်းမၢၼ်ႈၵေႃႈဢမ်ႇလီ ထုၵ်ႇလီဢဝ်ဢဵၼ်ႁႅင်းဝႆႉႁဵတ်းသိုၵ်းတႆးႁဝ်းၶႃႈ လီတီႈသုတ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ဢၼ်ပၢႆႈလႆႈၵေႃႈ ထုၵ်ႇလီပၢႆႈၶႃႈ ဢမ်ႇထုၵ်ႇလီၵႂႃႇႁဵတ်းသိုၵ်းလွႆ။ သင်ႁဝ်းၶႃႈၵႂႃႇႁဵတ်းသိုၵ်းလွႆၵေႃႈ မိူၼ်တင်းၵႂႃႇပၼ်ႁႅင်းၶဝ်ထႅင်ႈၵူၺ်း။ ၶဝ်ပေႃးမႃးႁိမ်လႄႈ ဢဝ်မိူင်းတႆးႁဝ်းယဝ်ႉ သမ်ႉတေဢဝ်မႃး ဢဝ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး ၵႂႃႇႁဵတ်းသိုၵ်းၶဝ်ထႅင်ႈၵေႃႈ မိူၼ်ၵႂႃႇႁဵတ်းၶီႈၶႃႈၶဝ်ၵေႃႈဝႃႈ ၵႂႃႇႁဵတ်းႁူဝ်ႉၶဝ်ၵေႃႈဝႃႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ၽႂ်ၶႂ်ႈပၢႆႈၵေႃႈ ထုၵ်ႇလီပၢႆႈ ပၢႆႈႁႂ်ႈဝႆးလႄႈ ႁႂ်ႈၽႂ်းၶႃႈ ပီႈၼွင်ႉတႆး တီႈဝဵင်းၼမ်ႉသၼ်ႇ ယႃႇပႂ်ႉၶၢဝ်းယၢမ်း။ ပေႃးပႂ်ႉၶၢဝ်းယၢမ်းၵေႃႈ တိုၼ်းဝႃႈတေလႆႈၵႂႃႇႁဵတ်းသိုၵ်းလွႆ ဢမ်ႇႁၢင်ႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄး ဝၼ်းမိူဝ်ႈၼႆႉၶႃႈ။ ငဝ်းလၢႆးတႄႉၵေႃႈ ဢမ်ႇပေႃးၶႂ်ႈၶႅမ်ႉၼႆၼေႃႈ ယွၼ်ႉသိုၵ်းလွႆ ၵဵပ်းသိုၵ်းမႂ်ႇႁၢဝ်ႈႁႅင်းၶႃႈ။ မႃးတႄႉပဵၼ်ပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉသင် ၵူႈၸၢဝ်းၶိူဝ်း ဢဝ်မူတ်းၶႃႈ ဢမ်ႇဝႆႉၽႂ်။ ပီႈၼွင်ႉၸၢဝ်းၶိူဝ်းလႂ်ၵေႃႈ တိုၼ်းတေဢမ်ႇလွတ်ႈလႆႈ။ သိုပ်ႇသေၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဝၼ်းမိူဝ်ႈၼႆႉ မႃးတူၺ်းငဝ်းလၢႆး တီႈဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ဝၼ်းမိူဝ်ႈၼႆႉ တီႈဝဵင်းၼွင်ၶဵဝ် မႃးတႄႉပဵၼ်ဝၢၼ်ႈ 30 ၵေႃႈလီ ဝၢၼ်ႈဢုမ်မတေး လႄႈတင်း ဝၢၼ်ႈသူၺ်ႇၺွင်ႇပိၼ်ႇၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ် မိၵ်ႉ 29 ၵေႃႈလီ Y-12 ၶၢဝ်းပွႆႇမၢၵ်ႇ ယၢမ်ႈလူတ်ႈတႅမ်ႈဝႆႉၶႃႈ ပီႈၼွင်ႉၶႃႈ။ မိူဝ်ႈဝႃးၼႆႉ မႃးထိုင်မိူဝ်ႈၼႆႉ မိူဝ်ႈဝႃးမႃးထိုင်မိူဝ်ႈၼႆႉ 26 ထိုင် 27 ၶႃႈ ၸုမ်းသိုၵ်းလွႆ TNLA ၶဝ်တႄႉ လၵ်ႉလွမ်ၵူဝ်ဝႆႉၶႃႈ ယွၼ်ႉသိုၵ်းမၢၼ်ႈ ၸႂ်ႉႁိူဝ်းမိၼ် ၶဝ်ႈၼူတ်ႈ ပွႆႇမၢၵ်ႇတႅမ်ႈဝႆႉၶႃႈ။ မၢၵ်ႇတႄႉ ဢမ်ႇတူၵ်းသႂ်ႇသိုၵ်းလွႆ ၵႂႃႇတူၵ်းသႂ်ႇ ပေႃႈမႄႈၵူၼ်းမိူင်း လူႉတၢႆမၢတ်ႇၸဵပ်းၶႃႈ ပီႈၼွင်ႉၶႃႈ။ တၢႆသီႇ မၢတ်ႇသီႇ လီမွင်ၸႂ်လႄႈ လီသေလၢႆ သႂ်ႇၸႂ်ပေႃႈမႄႈၵူၼ်းမိူင်း ဢမ်ႇမီးသုၼ်ႇၵဵဝ်ႇၶွင်ႈ ဢမ်ႇမီးၶိူင်ႈယိပ်းၵွင်ႈၵၢင်ႇၶႃႈ။ ဢမ်ႇၸႂ်ႈသိုၵ်းၵူၺ်း လႆႈမႃးတၢႆ ၼႂ်းၵႄႈၵၢင်ပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းလွႆ TNLA မႃးတပဵၼ်တီႈဝၢၼ်ႈ 35 ဝၢၼ်ႈသိူင်ႇၺွင်ႇပိၼ်ႇ။ ယၢမ်းလဵဝ် မီးၶၢဝ်ႇမႃးထႅင်ႈဝႃႈ သိုၵ်းမၢၼ်ႈလူတ်ႈတႅမ်ႈဝႆႉၶႃႈ သိုၵ်းလွႆ TNLA တေၸၢင်ႈသုမ်းသိုၵ်း ဢမ်ႇႁိုင်ဢမ်ႇၼၢၼ်း ၶၢဝ်းဝၼ်းမိူဝ်းၼႃႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ယၢမ်းလဵဝ် သိုၵ်းမၢၼ်ႈၸႂ်ႉလွၵ်းလၢႆး ပၢႆးတိုၵ်းၶိုၵ်ႉတွၼ်း သိုၵ်းမၢၼ်ႈ ဝၼ်းမိူဝ်ႈၼႆႉ ၸႂ်ႉတပ်ႉပႆလိၼ်ၵေႃႈတိုၵ်း တပ်ႉၵၢင်ႁၢဝ် ႁိူဝ်းမိၼ်ၵေႃႈ မႃးၸွႆႈလူမ်ႇ ၸႂ်ႉတူၼ်းၶဝ်ႈယမ်ႇထႅင်ႈတၢင်းၼိုင်ႈ မိူၼ်ၸႂ်ႉသၢမ်လွၵ်းသၢမ်လၢႆးၶႃႈ ပီႈၼွင်ႉၶႃႈ။ တပ်ႉပႆလိၼ် ၸႂ်ႉတူၼ်း ယဝ်ႉၵေႃႈ တပ်ႉၵၢင်ႁၢဝ် 3-1 ၶႃႈ။ သိုၵ်းလွႆ ၸႂ်ႉတပ်ႉပႆလိၼ်ဢၼ်လဵဝ်ၵူၺ်း။ ၵွပ်ႈၼၼ် သိုၵ်းလွႆ ၸၢင်ႈတေသုမ်းဝဵင်းၼွင်ၶဵဝ် ထႅင်ႈဢမ်ႇႁိုင်ယဝ်ႉၶႃႈ ပီႈၼွင်ႉၶႃႈ။ ဢမ်ႇႁိုင်ဢမ်ႇၼၢၼ်း ပီႈၼွင်ႉမၢၼ်ႈၵမ်ႇလမ်ႇသႃႇၵေႃႈ တေမႃးယူႇၶိုၼ်းတီႈဝဵင်းၼွင်ၶဵဝ် တေလိုပ်ႈလမ်း ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းပျီႇတူႉၸိတ်ႉထၼု ႁႂ်ႈထွႆထွၼ်သိုၵ်းဢွၵ်ႇပိုၼ်ႉတီႈ။ ယၢမ်းလဵဝ်ၵေႃႈ ၸမ်မႃးလွႆးလွႆးယဝ်ႉၶႃႈ ပီႈၼွင်ႉၶႃႈ။ ပိူၼ်ႈသိမ်းလႆႈဝၢၼ်ႈတွင်ႇၶမ်း လွႆမွၵ်ႇၵုမ်ႇသုမ်ႇ သိမ်းလႆႈလၢႆဢွင်ႈတီႈ။ ယၢမ်းလဵဝ် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ တီႈဝၢၼ်ႈဢုမ်ႇမတီး တီႈၼႂ်းဝဵင်းၼွင်ၶဵဝ်ၶႃႈ။ ၵူၺ်းပႆႇထိုင်ၼႂ်းဝဵင်း ၸမ်ဝဵင်းမႃးလွႆးလွႆးၶႃႈ။ ဢမ်ႇႁိုင်ဢမ်ႇၼၢၼ်း ၸုမ်းသိုၵ်းၶႂ်ႈလႆႈပိၼ်ႇၼႄႇ ၶႂ်ႈႁိမ်ဝၢၼ်ႈႁိမ်မိူင်း ၸၢင်ႈတေလႆႈပၢႆႈ ၸၢင်ႈတေလႆႈတၢႆ ၸၢင်ႈတေလႆႈႁၢႆၵႂႃႇ ၼႂ်းပၢင်တိုၵ်းထႅင်ႈၶႃႈ။ သင်ဢမ်ႇထွႆထွၼ်သိုၵ်းဢွၵ်ႇပိုၼ်ႉတီႈ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆးတီႈဝဵင်းၼွင်ၶဵဝ်ၼၼ်ႉ ဢမ်ႇပေႃးၶႂ်ႈလီယဝ်ႉ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ယွၼ်ႉသိုၵ်းမၢၼ်ႈ ၸႂ်ႉလွၵ်းလၢႆးပၢႆးတိုၵ်းၶိုၵ်ႉတွၼ်း ၸႂ်ႉသၢမ်ပၢႆးတိုၵ်းၶႃႈ။ တပ်ႉပႆလိၼ်ၵေႃႈတိုၵ်း တပ်ႉၵၢင်ႁၢဝ်လႄႈတင်းတူၼ်းၶႃႈ။ ၵွပ်ႈၼၼ် သိုၵ်းလွႆ TNLA တႄႉ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ယွၼ်ႉသိုၵ်းဝႃႉပၢင်သၢင်းလႄႈ သိုၵ်းၶႄႇၵူဝ်းၵၢင်ႉ ဢမ်ႇမႃးၸွႆႈယဝ်ႉလႄႈ ႁဵတ်းႁႂ်ႈႁႅင်းသိုၵ်းၶဝ်ဢူၼ်ႈဢွၼ်ႇ။ သိုၵ်းလွႆ TNLA မၢတ်ႇၸဵပ်းလူႉတၢႆၼမ် ၼႂ်းပၢင်တိုၵ်းတီႈဝၢၼ်ႈတွင်ႇၶမ်း လႄႈ ဝၢၼ်ႈမွၵ်ႇၵုမ်ႇသုမ်ႇ ဢမ်ႇၼၼ် လွႆမွၵ်ႇၵုမ်ႇသုမ်ႇၶႃႈ ပီႈၼွင်ႉၶႃႈ။ သွင်မူႇဝၢၼ်ႈ သွင်ဢွင်ႈတီႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းမွင်ႇမၢၼ်ႈ လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ တႃႇတေမိပ်ႇႁႅၼ်း မိပ်ႇတိုၵ်း ႁႂ်ႈသိုၵ်းလွႆ ထွႆထွၼ်ဢွၵ်ႇၼႂ်းပိုၼ်ႉတီႈ ဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၵွႆႈမႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။